မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မႃးသွၼ်သမၵ်ႉဢၼ်ၼႆႉၶႃႈၼေႃႈ ဝီႇၵူဝ်ႇၼႆႉၶႃႈၼေႃႈ ပဵၼ်ဢႅပ်ႉတူဝ်သီၵမ်ၵမ်ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေၸႂ်ႉငၢႆႈလိူဝ်သေ ဝီႇသႅတ်ႉၼႆႉၶႃႈၼေႃႈ။ ႁႂ်ႈတႄႉၵေႃႈ တေသဵဝ်ႈၶဝ်မႃးၸႂ်ႉၸၢမ်းတူၺ်းၼႆႉၶႃႈၼေႃႈ။ ဝီႇသႅတ်ႉၼႆႉ တေႃႈလဵဝ်မၼ်းၵေႃႈ သမ်ႉပိုတ်ႇၽွၵ်ႈယၢပ်ႇ ပိုတ်ႇယၢပ်ႇၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ်မႃးၸႂ်ႉတူၺ်းဢၼ်ၼႆႉ မၼ်းတေငၢႆႈလိူဝ်လႆႈ ငၢႆႈယမ်လိူဝ်သေၼၼ်ႉၼႆႉၶႃႈၼေႃႈ။ 10 ပုၼ်ႈ 20 ပုၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးၼႃႈၼႆႉ ႁဝ်းၵေႃႈလူတ်ႇၼႂ်း ပလေးသတူဝ်းၶႃႈၼေႃႈ။ ၶဝ်ၵေႃႈဝႃႈ VIDER ၼႆႉ ယဝ်ႉၵေႃႈ ဝီႇၵူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးၼႃႈၼႆႉ ယဝ်ႉၵေႃႈ ႁႂ်ႈႁဝ်းလိူမ်ႈပၼ်တီႈၼႆႈၶႃႈ လိူမ်ႈတူၼ်ႈလူၺ်ႈတွၼ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈသႂ်ႇပႆ ပေႃးဝႃႈႁဝ်းယူႇမိူင်းထႆး ႁႂ်ႈသႂ်ႇပၼ်မိူင်းထႆး၊ ပေႃးႁဝ်းသႂ်ႇပဵၼ်မိူင်းမၢၼ်ႈ ႁႂ်ႈသႂ်ႇပၼ်မိူင်းမၢၼ်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းသႂ်ႇမၢႆၾူၼ်းႁဝ်းၶႃႈၼေႃႈ။ 092 ယဝ်ႉၵေႃႈ တမ်းၼိူၼ်းၵၢၼ်တေႃႇၼႆႉၶႃႈၼေႃႈ၊ ၼဵၵ်းပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ သႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇဢၼုယၢတ်ႈၶႃႈၼေႃႈ။ ယဝ်ႉၵေႃႈ မၼ်းတေသူင်ႇမၢႆလပ်ႉမၼ်းမႃးၼႆႉၶႃႈၼေႃႈ။ ပႂ်ႉၵမ်းၶႃႈ။ မၢႆလပ်ႉမၼ်းၼႆႉ ပေႃးဝႃႈမၼ်းသူင်ႇ မၼ်းတေသူင်ႇမႃးၼႂ်းမႅတ်ႉသဵတ်ႉၼႆႉၼႃႇ မၼ်းတေထူဝ်းမႃးၶႃႈၼေႃႈ။ ၼႆႉ သွင် မၼ်းတေထူဝ်းမႃး ယဝ်ႉၵေႃႈ မၼ်းတေသႂ်ႇပၼ်ၵမ်းလဵဝ်ၶႃႈၼေႃႈ။ သႂ်ႇပၼ်ဢတၼေႃးမတ်ႉယဝ်ႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁဝ်းသႂ်ႇပၼ်ၸိုဝ်ႈၶႃႈၼေႃႈ။ ႁဝ်းတေသႂ်ႇၸိုဝ်ႈဝႃႈႁိုဝ်ၵေႃႈလႆႈၼႆၶႃႈၼေႃႈ။ သႂ်ႇၸိုဝ်ႈထႆးၵေႃႈလႆႈ ၸိုဝ်ႈတႆးၵေႃႈလႆႈ ၸိုဝ်ႈဢင်းၵိတ်ႉၵေႃႈလႆႈၼႆၶႃႈၼေႃႈ။ ႁဝ်းတေသႂ်ႇဝႃႈ ၸွမ်ၾႃႉၼႆၶႃႈၼေႃႈ။ ၸွမ်ၾႃႉ ဢၼ်တၢင်းသုတ်းၼႆႉ လႆႈသႂ်ႇဝၼ်းလိူၼ်ပီၵိူတ်ႇၼႆၶႃႈၼေႃႈ။ ထၼ်ဝႃးၶူမ်းၼႆႉ တေလႆႈသႂ်ႇလိူၼ်ၵိူတ်ႇၼႆၶႃႈၼေႃႈ။ တုလႃး ၶႃႈပဵၼ်ဝၼ်းထီႉ 19 ဝၼ်းဢင်းၵၢၼ်း ၵၼ်ယႃးၼႆၶႃႈၼေႃႈ။ ဢၼုယၢတ်ႈႁႂ်ႈဝီႇၵူဝ်ႇသူင်ႇဢပ်ႉတဵတ်ႉႁႂ်ႈၵပ်းၶုၼ်ၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၶိတ်ႇပၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းမႅၼ်ႈပၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼုယၢတ်ႈၶႃႈ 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 ဢၼုယၢတ်ႈၶႃႈ။ ၵႃႈၼႆႉ ႁဝ်းမႃးၸၢမ်းတူၺ်း ၶဝ်ႈမႃးႁႃလၢႆးၸိုဝ်ႈၶႃႈၼေႃႈ။ ႁဝ်းထူဝ်းႁႃတူၺ်းဢၼ်ၼႆႉလူး။ ထူဝ်းဢမ်ႇတိတ်းၶႃႈၼေႃႈ။ ယဝ်ႉၵေႃႈ ထူဝ်းႁႃတူၺ်းဢၼ်ၼႆႉ ဢၼ်ၼႆႉၵေႃႈ ဝႆႉဝီႇၵူဝ်ႇမိူၼ်ၵၼ်ၶႃႈ။ ယဝ်ႉၵေႃႈ ႁဝ်းတေထူဝ်းၸၢမ်းတူၺ်းၶႃႈၼေႃႈ။ ၼေႃႈ။ ယဝ်ႉၵေႃႈ တေသူင်ႇၶေႃႈၵႂၢမ်းၶႃႈၼေႃႈ။ သူင်ႇၶေႃႈၵႂၢမ်း။ သူင်ႇသတိၵႃႇ။ ထူဝ်းလႆႈၶႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ၼႆႉၶႃႈၼေႃႈ။ ၵေႃႈမီးၼင်ႇၼႆၵူၺ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁႅင်းလီၵိုၵ်းပိုၼ်း။ မႂ်ႇသုင်ပီမႂ်ႇလုမ်ႈၾႃႉ 2121 ၼီႈ ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁႅင်းလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။